လွၵ်းလၢႆးၸႂ်ႉတိုဝ်းၶိူင်ႈၵူတ်ႇထတ်း တၢင်းပဵၼ်ၶူဝ်ႇဝိတ်ႉ-19။ ယၢမ်းလဵဝ် ထၢၼ်ၽွင်းလူင်ပၢႆးယူႇလီၸိုင်ႈထႆး လႆႈပၼ်ၶႂၢင်ႉတႃႇသိုဝ်ႉၶိူင်ႈၵူတ်ႇထတ်းတၢင်းပဵၼ်ၶူဝ်ႇဝိတ်ႉ-19 ဢၼ်မီးၸိုဝ်ႈဝႃႈ Antigen Test Kit မႃးၵူတ်ႇထတ်းတီႈႁိူၼ်းႁင်းၵူၺ်းလႆႈယဝ်ႉ။ ၵႃႈၶၼ်မၼ်းမီးလၢၵ်ႇလၢႆးၵႃႈၶၼ် တႄႇဢဝ် 379 ဝၢတ်ႇ ထိုင် 790 ဝၢတ်ႇ။ ၼႂ်းၵွင်ႇၶိူင်ႈၵူတ်ႇထတ်း တေမီးသင်လၢႆလၢႆ၊ ၵွင်ႇၵူတ်ႇထတ်း၊ လွတ်ႇသႂ်ႇၼမ်ႉယႃႈ၊ ၽႃလွတ်ႇတႃႇယွတ်ႇၼမ်ႉယႃႈသႂ်ႇၼႂ်းၵွင်ႇၵူတ်ႇထတ်း၊ မႆႉၼုၼ်ႈ ဢမ်ႇၼၼ်ႁွင်ႉ မႆႉသွတ်ႇ တႃႇသေႇၶူးၼင်ဢဝ်ၼမ်ႉမုၵ်ႈ၊ ၽိုၼ်လိၵ်ႈၶိူင်ႈမိုဝ်း တႃႇဢၢၼ်ႇၵွၼ်ႇၸႂ်ႉတိုဝ်းၶိူင်ႈၵူတ်ႇထတ်း။ လွၵ်းလၢႆးၸႂ်ႉတိုဝ်းၶိူင်ႈၵူတ်ႇထတ်း။ ၼိုင်ႈ၊ ဢဝ်မႆႉၼုၼ်ႈသေႇၶဝ်ႈၶူးၼင် ပၼ်ႇမႆႉၼုၼ်ႈၼႂ်းၶူးၼင် 5 ထိုင် 10 ပွၵ်ႈ တႃႇဢဝ်ၼမ်ႉမုၵ်ႈ။ ႁႂ်ႈသေႇၶဝ်ႈၵႂႃႇၽၢႆႇတၢင်းၵႅမ်ႈ ယႃႇသေႇၶဝ်ႈသိုဝ်ႈသိုဝ်ႈ ယွၼ်ႉဝႃႈတေၸဵပ်းႁႅင်း။ သွင်၊ ဢဝ်မႆႉၼုၼ်ႈတီႈသေႇၶဝ်ႈၼႂ်းၶူးၼင်ယဝ်ႉၼၼ်ႉ ဢဝ်မႃးသႂ်ႇၼႂ်းလွတ်ႇၼမ်ႉယႃႈ။ ပေႃးယဝ်ႉ ပၼ်ႇမႆႉၼုၼ်ႈ 5 ထိုင် 10 ပွၵ်ႈ တႃႇႁႂ်ႈၼမ်ႉမုၵ်ႈတူၵ်းၶဝ်ႈၼႂ်းၼမ်ႉယႃႈ။ ဝၢႆးသေၼၼ်ႉ ဢဝ်မႆႉၼုၼ်ႈဢွၵ်ႇလႄႈ ဢဝ်ၽႃလွတ်ႇတႃႇယွတ်ႇၼမ်ႉယႃႈမႃးဢိုတ်းဝႆႉ။ သၢမ်၊ ယွတ်ႇၼမ်ႉယႃႈသႂ်ႇတီႈၼႂ်းဢွၵ်းလွၵ်းၵွင်ႇၵူတ်ႇထတ်း၊ ယွတ်ႇသႂ်ႇ ၼိုင်ႈ ထိုင် ႁႃႈ ယွတ်ႇ ၸွမ်းၼင်ႇၶိူင်ႈမိုဝ်းတႅမ်ႈဝႆႉ။ သီႇ၊ ဝၢႆးသေယွတ်ႇၼမ်ႉယႃႈယဝ်ႉ ႁႂ်ႈပႂ်ႉတူၺ်းၽွၼ်းပၢင်ႈ 15 ထိုင် 30 ၼႃးထီး ၸွမ်းၼင်ႇၶိူင်ႈမိုဝ်းတႅမ်ႈဝႆႉ။ တေလႆႈတူၺ်းၽွၼ်းပၢင်ႈမၼ်း ႁႂ်ႈမႅၼ်ႈၸွမ်းၶၢဝ်းယၢမ်းဢၼ်တႅမ်ႈဝႆႉ၊ တေဢမ်ႇလႆႈတူၺ်းၵွၼ်ႇႁိုဝ်လင် ၶၢဝ်းယၢမ်းဢၼ်မီးဝႆႉၼႂ်းၽိုၼ်လိၵ်ႈၶိူင်ႈမိုဝ်း။ လွၵ်းလၢႆးၵူတ်ႇထတ်းတူၺ်း တိတ်းၸိူဝ်ႉမႅင်းႁိုဝ်ဢမ်ႇတိတ်းၸိူဝ်ႉမႅင်း။ ၼႂ်းၵွင်ႇၵူတ်ႇထတ်းၼၼ်ႉ တေမီးၶိတ်ႇသီလႄႈၶိတ်ႇထီႇ။ ပေႃးယွတ်ႇၼမ်ႉယႃႈသႂ်ႇၼႂ်းၵွင်ႇၵူတ်ႇထတ်းယဝ်ႉၼႆ သင်ၶိတ်ႇသီလႄႈၶိတ်ႇထီႇ ပဵၼ်သီလႅင်ၼႆ ပွင်ႇဝႃႈတိတ်းၸပ်းတၢင်းပဵၼ်။ ပေႃးၶိတ်ႇသီၶိုၼ်ႈသီလႅင် ၶိတ်ႇထီႇဢမ်ႇၶိုၼ်ႈသီလႅင်ၼႆ ပွင်ႇဝႃႈဢမ်ႇတိတ်းၸပ်းတၢင်းပဵၼ်။ ၶိတ်ႇတူဝ်သီၼႆႉလမ်ႇလွင်ႈ၊ သင်ၸဝ်ႈၵဝ်ႇယွတ်ႇၼမ်ႉယႃႈယဝ်ႉ ၶိတ်ႇသီဢမ်ႇၶိုၼ်ႈသီလႅင်ၼၼ်ႉ ပွင်ႇဝႃႈၸႂ်ႉတိုဝ်းၽိတ်းလၢႆးမၼ်းလႄႈ တေလႆႈၸႂ်ႉၶိူင်ႈၵူတ်ႇထတ်းမႂ်ႇထႅင်ႈပွၵ်ႈၼိုင်ႈ။ ပေႃးၶိတ်ႇထီႇၶိုၼ်ႈသီလႅင်လႄႈ ၶိတ်ႇသီဢမ်ႇၶိုၼ်ႈသီလႅင်ၵေႃႈ တေလႆႈၸႂ်ႉၶိူင်ႈၵူတ်ႇထတ်းမႂ်ႇထႅင်ႈပွၵ်ႈၼိုင်ႈမိူၼ်ၵၼ်ၼႆၶႃႈဢေႃႈ။ ၼင်ႇႁိုဝ်တေၸႂ်ႉၶိူင်ႈၵူတ်ႇထတ်းႁႂ်ႈထုၵ်ႇမႅၼ်ႈၼၼ်ႉ ၵွၼ်ႇတေၸႂ်ႉတိုဝ်း တေလႆႈဢၢၼ်ႇၶိူင်ႈမိုဝ်းႁႂ်ႈတႅတ်ႈတေႃး။ လွင်ႈလီႁူႉ၊ ၵွၼ်ႇတေသိုဝ်ႉၶိူင်ႈၵူတ်ႇထတ်းၼၼ်ႉ တေလႆႈတူၺ်းဝၼ်းမူတ်းဢႃႇယု၊ တေဢမ်ႇလႆႈယႃႉၵွင်ႇမၼ်း သင်ပႆႇၽွမ်ႉတႃႇတေၵူတ်ႇထတ်းလႄႈ ယႃႇၵဵပ်းဝႆႉတီႈလႅတ်ႇမႆႁႅင်း။ ဢိၵ်ႇတင်း ႁႂ်ႈႁဵတ်းပၼ်လွင်ႈမူတ်းသႂ်ဢွင်ႈတီႈ ဢၼ်ၸဝ်ႈၵဝ်ႇတေၵူတ်ႇထတ်း။ ၶေႃႈလီ၊ ၸႂ်ႉၵူတ်ႇထတ်းလႆႈတီႈႁိူၼ်းလႄႈ ႁူႉတၼ်းဝႃႈတိတ်းၸပ်းတၢင်းပဵၼ်သေ ၵႂႃႇယူတ်းယႃလႆႈတူဝ်ႈတၼ်း လူၺ်ႈဢမ်ႇထိုင်ၶၼ်ႈပဵၼ်တၢင်းပဵၼ်ႁၢဝ်ႈႁႅင်း။ ၶေႃႈၸႃႉ၊ လွင်ႈမႅၼ်ႈယမ်ၵၢၼ်ၵူတ်ႇထတ်း မီး 96% ၵူၺ်း။ ပေႃးယဝ်ႉ တေလႆႈၵူတ်ႇထတ်းသွင်ပွၵ်ႈ။ ပိၵ်ႉသမ်ႉဝႃႈ ဝၢႆးသေၵူတ်ႇထတ်းပွၵ်ႈၼိုင်ႈယဝ်ႉ ဢမ်ႇတိတ်းၸပ်းတၢင်းပဵၼ်ၼႆသေတႃႉ တေလႆႈၵၵ်းတူဝ်ယူႇႁိူၼ်းထႅင်ႈ 5 ထိုင် 7 ဝၼ်း။ ဝၢႆးသေၼၼ်ႉ တေလႆႈၵူတ်ႇထတ်းၶိုၼ်းထႅင်ႈပွၵ်ႈၼိုင်ႈ တႃႇႁႂ်ႈမၼ်ႈၸႂ်ဝႃႈ ဢမ်ႇတိတ်းၸပ်းတၢင်းပဵၼ်။ ၶေႃႈမုၼ်းဢၼ်ၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ moph.go.th၊ တူဝ်ယၢဝ်းမၼ်း Ministry of Public Health။ ယုမ်ႇယမ်ဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶႃႈယူႇၼႆၶႃႈဢေႃႈ။ သင်မီးတီႈၽိတ်းတီႈပိူင်ႈၼႆ ၶႅၼ်းတေႃႈပွႆႇဝၢင်းၶႂၢင်ႉပၼ် ဢမ်ႇၼၼ် ပၼ်ၶေႃႈမုၼ်းမေးမႃး ၼႂ်းလၢႆးၵၢၼ်ႁဝ်းၶႃႈလႆႈယူႇၼႆၶႃႈဢေႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။